မိူဝ်ႈလဵဝ်ၼႆႉ ပၢင်သွၼ်ႁဝ်းၶႃႈ ႁပ်ႉလုၵ်ႈႁဵၼ်း ၸုပ်ႈထီႉ 7 ယဝ်ႉၶႃႈ။ ပၢင်သွၼ်ဢၼ်ၼႆႉ ပဵၼ်တွၼ်ႈတႃႇၵူၼ်းၸိူဝ်းဢၼ်ၶႂ်ႈႁႃငိုၼ်းတီႈၼိူဝ်ဢွၼ်ႊလၢႆႊ ဢမ်ႇၼၼ်ၵေႃႈ ၶၢႆၶွင်ဢွၼ်ႊလၢႆႊ ဢမ်ႇၼၼ်ၵေႃႈ ၶႂ်ႈႁဵတ်းဝီႇတီႇဢူဝ်ႇ တၢင်ႇတီႈၼိူဝ်ဢွၼ်ႊလၢႆႊ တင်းသဵင်ႈၶႃႈ။ ပၼ်သဵၼ်ႈၸိုဝ်ႈမႃးလႆႈယဝ်ႉၶႃႈ။ ၼႆႉပဵၼ်သတူႇတီႇဢူဝ်ႇ တီႈႁဵတ်းၵၢၼ်မႂ်ႇၶွင်ၸၢႆးလိူၼ်ၶႃႈ။ ဢေႃႈၶႃႈ ပေႃးတေဝႃႈတႄႉတႄႉမၼ်း ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉၶဝ် လွင်ႈပၢင်သွၼ်ႁဝ်းၼႆၶႃႈၼႃႈ။ လႄႈ လိူၼ် 7 ၼႆႉ ႁဝ်းၶႃႈတေပိုတ်ႇပၢင်သွၼ်ႁဝ်းၶႃႈထႅင်ႈ ၸုပ်ႈ 7 ယဝ်ႉၼႆၶႃႈ။ သင်ၸိူဝ်ႉပီႈၼွင်ႉၶဝ် သူၼ်ၸႂ်ပႃးၸႂ် ၶႂ်ႈၶဝ်ႈႁဵၼ်းၼႆၵေႃႈ ၶဝ်ႈႁဵၼ်းၸွမ်းလႆႈၶႃႈၼႃႈ။ ပၢင်သွၼ်ႁဝ်းၶႃႈၼႆႉတႄႉ တေၵႂႃႇလႆႈၵမ်းလဵဝ်ၶႃႈၼႃႈ။ သင်ၸိူဝ်ႉပၼ်သဵၼ်ႈၸိုဝ်ႈမႃးယဝ်ႉၼႆၵေႃႈ ၶဝ်ႈႁဵၼ်းၸွမ်းလႆႈၵမ်းလဵဝ်ၶႃႈ။ ဢမ်ႇတၢပ်ႈလူဝ်ႇပႂ်ႉလိူၼ်ပႂ်ႉဝၼ်းၶႃႈၼႃႈ။ ၸုပ်ႈထီႉ 7 ၼႆႉ မၼ်းတေပႅၵ်ႇပိူင်ႈၵၼ်ဢိတ်းၼိုင်ႈ တင်းၸုပ်ႈဢၼ်ပူၼ်ႉမႃးၼႆၶႃႈၼႃႈ။ ႁဝ်းၶႃႈတေဢမ်ႇမီးဝၼ်းမၵ်းမၼ်ႈမၼ်းဝႃႈ ႁဝ်းၶႃႈတေပိုတ်ႇဝၼ်းၼႆႉသေၵေႃႈ ႁဝ်းၶႃႈတေတၢင်ႇပၼ်ၵၢၼ်ႁဵၼ်းၸိူင်ႉၼၼ်ၸႂ်ႈၶႃႈ။ ၸုပ်ႈထီႉ 7 ၼႆႉ မၼ်းၶႅမ်ႉလႅပ်ႈဢၼ်ၼိုင်ႈ။ သင်ၸိူဝ်ႉပီႈၼွင်ႉၶဝ် သူင်ႇၵႃႈႁဵၼ်းမႃး ယဝ်ႉၵေႃႈ ပၼ်သဵၼ်ႈၸိုဝ်ႈမႃးယဝ်ႉၼႆၵေႃႈ လုၵ်ႈႁဵၼ်းႁဝ်းၶဝ် တေၶဝ်ႈႁဵၼ်းလႆႈ ပီႈၼွင်ႉၶဝ် ၶဝ်ႈႁဵၼ်းလႆႈၵမ်းလဵဝ်။ ယဝ်ႉၵေႃႈ ဝီႇတီႇဢူဝ်ႇၵၢၼ်ႁဵၼ်းၼႆႉၵေႃႈ တေတၢင်ႇဝႆႉပၼ်တင်းမူတ်းၵမ်းလဵဝ်ၶႃႈၼႃႈ။ သင်ၸိူဝ်ႉဝႃႈ ၸဝ်ႈၵဝ်ႇလူဝ်ႇတီႈလႂ်ၵေႃႈ ၶဝ်ႈၵႂႃႇႁဵၼ်းလႆႈၵမ်းလဵဝ်။ ယဝ်ႉၵေႃႈ ဝီႇတီႇဢူဝ်ႇၵၢၼ်ႁဵၼ်းၼႆႉ တေဢမ်ႇမွတ်ႇပႅတ်ႈသေပွၵ်ႈ။ ယဝ်ႉၵေႃႈ ပူၼ်ႉၵႂႃႇလၢႆပီလၢႆလိူၼ်ၼႆၵေႃႈ ၶဝ်ႈမႃးႁဵၼ်းလႆႈတႃႇသေႇၼႆၶႃႈၼႃႈ။ ယဝ်ႉၵေႃႈ ၸုမ်းလုၵ်ႈႁဵၼ်းၼႆႉၵေႃႈ တေဢမ်ႇယႃႉပႅတ်ႈသေပွၵ်ႈၼႆလႄႈ မၼ်းပဵၼ်ၶၢဝ်ႇလီၶႅမ်ႉလႅပ်ႈ တွၼ်ႈတႃႇပီႈၼွင်ႉၶဝ်တႄႉတႄႉၶႃႈၼႃႈ။ ၸႂ်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉၼႆၵေႃႈ ၶႃႈၶိုၼ်းမႄးၶၢႆႉမႃးတီႈသတူႇတီႇဢူဝ်ႇ တီႈႁဵတ်းၵၢၼ်မႂ်ႇၶွင်ၸၢႆးလိူၼ်ၼၼ်ႉၶႃႈၼႃႈၼေႃႈ။ လွင်ႈၶၢႆႉသတူႇတီႇဢူဝ်ႇၼႆႉတႄႉ ပဵၼ်လွင်ႈထမ်ႇမတႃႇ တွၼ်ႈတႃႇၸၢႆးလိူၼ်ၵေႃႈၼၼ်ႉၶႃႈၼႃႈၼေႃႈ။ ၶႃႈၼႆႉၵေႃႈ ၶၢႆႉၵႂႃႇၶၢႆႉမႃး တင်းဝၼ်းတင်းဝၼ်းၶႃႈၼႃႈ။ ပေႃးယဝ်ႉၼႆၵေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမႃးမီးယူႇတီႈၼႆႈ ႁဝ်းၶႃႈတေတူၵ်းတေတႅင်ႇ တေႁၢင်ႈၶိူင်ႈမၼ်းထႅင်ႈတင်းၼမ်ၶႃႈၼႃႈ။ ပေႃးယဝ်ႉၵေႃႈ တၢင်းၼႆႉၼႆၵေႃႈ တေၶႅပ်းႁၢင်ႈႁၢင်ႈလီလီမႃးသႂ်ႇထႅင်ႈၼႆၶႃႈၼႃႈ။ လွင်ႈႁၢင်ႈၶိူင်ႈမၼ်းၼႆႉတႄႉ မၼ်းတေမီးၵႂႃႇထႅင်ႈ ယဝ်ႉၵေႃႈ ႁဝ်းၶႃႈတေလူဝ်ႇသိုဝ်ႉသင်သင်ၼႆၵေႃႈ ႁဝ်းၶႃႈတေသိုဝ်ႉသႂ်ႇၵႂႃႇထႅင်ႈၼႆၶႃႈၼႃႈ။ မၢင်ၸိူဝ်းၼႆႉၵေႃႈ ဢၢပ်ႈၵၢၼ်ႁဵၼ်းမႃးၵူၺ်းၵႃႈ ၶႃႈဢမ်ႇတၼ်းႁပ်ႉၵေႃႈပဵၼ်လႆႈ။ ၵူၺ်းၵႃႈဝႃႈ တႄႇဝၼ်းမိူဝ်ႈၼႆႉၵႂႃႇ ၶႃႈတေမႃးႁပ်ႉဢဝ်ၵၢၼ်ႁဵၼ်း။ ပေႃးယဝ်ႉၼႆၵေႃႈ မိူဝ်ႈၽုၵ်ႈမႃး ႁဝ်းၶႃႈတေမႃးတၢင်ႇပၼ်ၵၢၼ်ႁဵၼ်းယဝ်ႉၶႃႈၼႃႈ။ လုၵ်ႈႁဵၼ်းႁဝ်းၶဝ် ၸိူဝ်းဢၼ်ပၼ်သဵၼ်ႈၸိုဝ်ႈယဝ်ႉၼႆၵေႃႈ မိူဝ်ႈၽုၵ်ႈမႃး တေၶဝ်ႈႁဵၼ်းလႆႈယဝ်ႉၶႃႈ။ လုၵ်ႈႁဵၼ်းႁဝ်းၶဝ် ၸိူဝ်းဢၼ်ပၼ်သဵၼ်ႈၸိုဝ်ႈဝႆႉယဝ်ႉၼၼ်ႉ ၶႃႈတေမႃးၸၼ်ၶဝ်ႈပၼ်ၼႂ်းၸုမ်းလုၵ်ႈႁဵၼ်းႁဝ်းၶႃႈၼႃႈ။ လုၵ်ႈႁဵၼ်းႁဝ်းၶႃႈၼႆၵေႃႈ မိူဝ်ႈလဵဝ်ၼႆႉ ပၼ်သဵၼ်ႈၸိုဝ်ႈမႃး တင်းၼမ်တင်းလၢႆယဝ်ႉၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼႆ ပီႈၼွင်ႉၶဝ် ၸိူဝ်းဢၼ်ထၢမ်မႃး တင်းႁိုင်တင်းယၢဝ်း ၸိူဝ်းဢၼ်ၶႂ်ႈၶိုၼ်ႈပၢင်သွၼ်ၼၼ်ႉၼႆၶႃႈၼႃႈ ပၼ်သဵၼ်ႈၸိုဝ်ႈမႃးလႆႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁပ်ႉလုၵ်ႈႁဵၼ်း ပေႃးယဝ်ႉၼႆၵေႃႈ မိူဝ်ႈၽုၵ်ႈမႃး ၶဝ်ႈႁဵၼ်းလႆႈၵမ်းလဵဝ်ၼႆၶႃႈၼႃႈ။ ဢမ်ႇဝႃႈမိူဝ်ႈၽုၵ်ႈၵူၺ်း ပေႃးဝႃႈပူၼ်ႉသေမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇၼႆၵေႃႈ လုၵ်ႈႁဵၼ်းႁဝ်းၶဝ် ႁၼ်ဝီႇတီႇဢူဝ်ႇၼႆႉ မိူဝ်ႈလႂ်ၼႆၵေႃႈ ပၼ်သဵၼ်ႈၸိုဝ်ႈမႃးလႆႈ။ ပေႃးယဝ်ႉၼႆၵေႃႈ ၶဝ်ႈႁဵၼ်းလႆႈၵမ်းလဵဝ်ၼႆၶႃႈၼႃႈ။ မၼ်းတေမီးပၢင်သွၼ် ယူႇထုပ်ႉ လႄႈတင်း ၾဵတ်ႉပုၵ်ႉ တင်းသွင်လွင်ႈၶႃႈၼႃႈ။ ဢမ်ႇႁိုင်ဢမ်ႇၼၼ် ပၢင်သွၼ်ဢၼ်ပဵၼ် ထိၵ်ႉထွၵ်ႉၼႆၵေႃႈ တေမႃးသွၼ်ပၼ်ပီႈၼွင်ႉၶဝ်ၶႃႈၼႃႈ။ ပၼ်သဵၼ်ႈၸိုဝ်ႈမႃးလႆႈယဝ်ႉၶႃႈ။ ထူပ်းၵၼ်ၼႂ်းႁွင်ႈႁဵၼ်းၶႃႈ။